မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၵဵဝ်ႇၵပ်းလူၺ်ႈလွင်ႈဝတ်းဝႂ် တွၼ်ႈတႃႇပီႈၼွင်ႉႁဝ်းၶႃႈ ၸိူဝ်းဢၼ်ဢမ်ႇပႆႇမီးဝတ်းဝႂ်သင်လႄႈ ၸိူဝ်းဢၼ်ယၢမ်ႈမီးဝတ်းဝႂ်ယူႇ ၵူၺ်းၵႃႈဝႃႈ တေႃႇဢမ်ႇတၼ်းၶိုၼ်းသေၵေႃႈ ယဵၼ်းပဵၼ်ၵူၼ်းတူၵ်းလူၼ်ၵႂႃႇၼၼ်ႉၼႆၶႃႈ။ မိူဝ်ႈလဵဝ် ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် လူင်ပွင်ၸိုင်ႈမိူင်းထႆးၼႆႉၵေႃႈ ပိုတ်ႇတိုဝ်ႉတၢင်းပၼ် ပီႈၼွင်ႉၵူၼ်းမိူင်းႁူမ်ႈတုမ် မိူင်းလၢဝ်းလႄႈတင်းဝႅတ်ႉၼၢမ်း လူင်းသဵၼ်ႈသၢႆမၢႆ ႁဵတ်းဝတ်းဝႂ်မႂ်ႇလႆႈ တႄႇဝၼ်းထီႉ 12 တေႃႇထိုင်ဝၼ်းထီႉ 26 လိူၼ်ထူၼ်ႈထီႉ 12 ပီ 2025 ၼႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ၵိုတ်းထႅင်ႈၶိင်ႇၶၢဝ်းယၢမ်း ဢမ်ႇလၢႆဝၼ်းၵူၺ်းယဝ်ႉၶႃႈ။ ၼႂ်းတွၼ်ႈၼႆႉၼႆႉၵေႃႈ တေယွၼ်းဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၵ်ႉတွၼ်ႈမၼ်းၼႆၶႃႈဢေႃႈ။ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇႁူၵ်းၶၵ်ႉတွၼ်ႈၼႆၶႃႈ။ ၶၵ်ႉတွၼ်ႈထီႉၼိုင်ႈၼႆႉၼႆၶႃႈဢေႃႈ ၵေႃႈႁႂ်ႈပေႃႈလဵင်ႉၼၢႆးၸၢင်ႈၶႃႈၼႃႇ လူင်းသဵၼ်ႈသၢႆမၢႆ တၢင်းဝႅပ်ႉသၢႆႉ workpermit.doe.go.th ၼႆၶႃႈဢေႃႈ။ ၶၵ်ႉတွၼ်ႈထီႉသွင်ၼႆၶႃႈ ၵေႃႈႁႂ်ႈပေႃႈလဵင်ႉၼၢႆးၸၢင်ႈၶႃႈၼေႃႈ သႂ်ႇပၼ်ၸိုဝ်ႈဢၼ်ၶေႃႈမုၼ်းသုၼ်ႇတူဝ် ပီႈၼွင်ႉႁႅင်းၵၢၼ်ၶႃႈၼေႃႈ ဢမ်ႇဝႃႈတေပဵၼ်ၸိုဝ်ႈၶိူဝ်းႁိူၼ်း ပဵၼ်ၵူၼ်းယိင်းႁႃႉၵူၼ်းၸၢႆး ပဵၼ်ၵူၼ်းၸိူဝ်ႉၸၢတ်ႈသင် ဝၼ်းလိူၼ်ပီၵိူတ်ႇ ဢႃႇယု 18 ပီၶိုၼ်ႈၼိူဝ် တီႈယူႇ ပေႃးယဝ်ႉၵေႃႈ ပိုၼ်ႉတီႈႁဵတ်းၵၢၼ်လႄႈ ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈ ဢၼ်ယွၼ်းဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈဢေႃႈ။ ယဝ်ႉၵေႃႈ ၶႅပ်းႁၢင်ႈၶႃႈၼေႃႈ 3x4 ၼႆၶႃႈ။ လႄႈ သင်ၸိူဝ်ႉၼင်ႇဝႃႈ ႁႂ်ႈၶွမ်ႇပၼီႇႁဵတ်းတႅၼ်းတၢင်ၼႆၸိုင် ၵေႃႈႁႂ်ႈမီးပႃး ၽိုၼ်လိၵ်ႈမွပ်ႈဢႃႇၼႃႇဢမ်ႇၼၢတ်ႈၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈ ၶၵ်ႉတွၼ်ႈထီႉသီႇၼႆၶႃႈၼေႃႈ။ ဢေႃႈ ၵမ်းၼိုင်ႈၶႃႈၼႃႇ မိူဝ်ႈၵႆႈၶၵ်ႉတွၼ်ႈထီႉသွင် ယဝ်ႉၵေႃႈမႃးၶၵ်ႉတွၼ်ႈထီႉသၢမ်ၶႃႈၼေႃႈ။ ၶၵ်ႉတွၼ်ႈထီႉသၢမ်ၼႆႉၼႆ ၵေႃႈႁႂ်ႈၸၢႆႇၵႃႈဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈဢေႃႈ။ မိူဝ်ႈဝႃႈပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ် ၶွမ်ႇပၼီႇဢၼ်ႁဵတ်းတႅၼ်းတၢင်ၼၼ်ႉ ယိုၼ်ႈယွၼ်းၶေႃႈမုၼ်းၵႂႃႇယဝ်ႉတူဝ်ႈလီငၢမ်းယဝ်ႉၼႆၵေႃႈ ႁႂ်ႈလႆႈၸၢႆႇပၼ် ၵႃႈဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈၼေႃႈ။ ၸွမ်းၼင်ႇမတိ ครม. ဝၼ်းထီႉ 11 လိူၼ်ထူၼ်ႈထီႉ 11 ၼႆႉၶႃႈ ၵေႃႈတေပဵၼ်ငိုၼ်းယူႇ 100 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉၶႃႈ။ သိုပ်ႇၼၼ်ႉၵေႃႈ ႁႂ်ႈတၢဝ်းလူတ်ႇၽိုၼ်လိၵ်ႈၽိုၼ်လၢႆးၶႃႈၼေႃႈ ဢမ်ႇဝႃႈတေပဵၼ်ဝႂ်တိုတ်းငိုၼ်း ဝႂ်ႁပ်ႉၶမ်းၶေႃလႄႈ ၸိူဝ်းၼႆႉၶႃႈ။ ၵမ်းၼႆႉမႃးထႅင်ႈ ၶၵ်ႉတွၼ်ႈထီႉသီႇၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈဢဝ်ဢေႇၵသၢၼ်ပေႃႈလဵင်ႉၼၢႆးၸၢင်ႈလႄႈ ႁႅင်းၵၢၼ် ႁူမ်ႈပႃးထိုင်ဝႂ်ႁပ်ႉႁွင်းပၢႆးယူႇလီၼႆၶႃႈဢေႃႈ။ ဢေႇၵသၢၼ်ၽိုၼ်လိၵ်ႈၽိုၼ်လၢႆးပေႃႈလဵင်ႉၼၢႆးၸၢင်ႈၶႃႈ ၵေႃႈတေမီးမိူၼ်ၸိူင်ႉၼင်ႇဝႃႈ ၽိုၼ်မိူၼ်ဝႂ်ၵပ်းတူဝ်ႁႃႉ ဝႂ်မုင်ႉႁေႃႁိူၼ်း ပေႃးယဝ်ႉၵေႃႈ သင်ဝႃႈပဵၼ်သႅင်လၢၼ်ႉၼႆၵေႃႈ ၽိုၼ်မိူၼ်ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈလူင်းသဵၼ်ႈသၢႆမၢႆဝႆႉ လွင်ႈသႅင်လွင်ႈလၢၼ်ႉဝႃႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈပဵၼ်တီႈႁူင်းႁဵၼ်းၼႆၵေႃႈ တီႈႁူင်းႁဵၼ်းဝႃႈ မူႇလၼိထိဝႃႈၼႆၵေႃႈ ႁႂ်ႈလႆႈဢဝ်ဝႂ်ဢၼ်လႆႈတင်ႈပိုၼ်ႉတီႈၸိူဝ်းၼၼ်ႉ ဢၼ်ၵဵဝ်ႇၶွင်ႈၸိူဝ်းၼၼ်ႉ ႁၢင်ႈႁႅၼ်းပႃးႁဵတ်းၼႆၶႃႈ။ တွၼ်ႈတႃႇၽိုၼ်လိၵ်ႈၽိုၼ်လၢႆး ပီႈၼွင်ႉႁႅင်းၵၢၼ်တႄႉၵေႃႈ တေမီးဝႂ်ႁပ်ႉႁွင်းမေႃယႃ ဝႂ်ႁပ်ႉႁွင်းပၢႆးယူႇလီ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈပဵၼ်လၢဝ်းမိူင်းႁူမ်ႈတုမ် သင်ဝႃႈမီးပပ်ႉသီႇဢၢႆႇၼႆၵေႃႈ ႁႂ်ႈလႆႈထၢႆႇၽိုၼ်မိူၼ်ပပ်ႉသီႇဢၢႆႇ။ တွၼ်ႈတႃႇပီႈၼွင်ႉၵူၼ်းမိူင်းဝႅတ်ႉၼၢမ်းၼႆၵေႃႈ ႁႂ်ႈလႆႈထၢႆႇပႃးၽိုၼ်မိူၼ်ပပ်ႉၶၢမ်ႈမိူင်းဝႃႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶၵ်ႉတွၼ်ႈထီႉႁႃႈၼႆၶႃႈ။ မိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ် ဢၼုမတ်ႉယဝ်ႉ ယႃႇယဝ်ႉၼႆၶႃႈၼေႃႈ ၵေႃႈႁႂ်ႈပီႈၼွင်ႉႁဝ်းၶႃႈၼၼ်ႉ တၢဝ်းလူတ်ႇၽိုၼ်လိၵ်ႈၽိုၼ်လၢႆးၼႆၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ဝႂ်ၶႂၢင်ႉႁဵတ်းၵၢၼ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ၶႃႈ ၵမ်းၼႆႉမႃးထႅင်ႈ ၶၵ်ႉတွၼ်ႈထီႉႁူၵ်းၼႆၶႃႈ ၵေႃႈၶိုၼ်း ပီႈၼွင်ႉႁႅင်းၵၢၼ်ၶႃႈၼေႃႈ ၵႂႃႇဢဝ်ဝႂ်ၶႂၢင်ႉႁဵတ်းၵၢၼ် တီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ဢၼ်တီႈမီးႁိမ်းၸမ်ပီႈၼွင်ႉႁဝ်းၶႃႈၼၼ်ႉၼႆၶႃႈ။ ဢဝ်လိူဝ်သေၼၼ်ႉၵေႃႈ ယင်းၸၢင်ႈပိုတ်ႇၸႂ်ႉၵၢၼ်ၸႂ်ႉငၢၼ်း တၢင်း Digital Work Permit လႆႈပႃးထႅင်ႈလူးၵွၼ်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယိုၼ်ႈယဝ်ႉယႃႇလီငၢမ်းယဝ်ႉၵေႃႈ ႁူမ်ၸူမ်းၸွမ်းၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉတႄႉၵေႃႈ ပႆႇယဝ်ႉပႆႇတူဝ်ႈ မၢင်ၸိူဝ်းၵေႃႈ ယင်းပႆႇလႆႈယိုၼ်ႈဢၼ်ၼႆႉၼႆၵေႃႈ ၼင်ႇႁိုဝ်တေဢမ်ႇလူတ်ႈႁၢမ်းတိုဝ်ႉတၢင်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈယႂ်ႇလႄႈ ပဵၼ်တိုဝ်ႉတၢင်းလီ တွၼ်ႈတႃႇပီႈၼွင်ႉႁဝ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ တီႈဝႃႈထွမ်ႇသၢႆမွၵ်ႇႁွမ်ယဝ်ႉ ဢမ်ႇပေႃးတႅၵ်ႇလႅင်းလီၼႆၵေႃႈ ၸွမ်းၼင်ႇၽိုၼ်လိၵ်ႈတီႈဢၼ်ၼႄဝႆႉၼၼ်ႉယဝ်ႉၼႆၶႃႈၼေႃႈ။ ပိူၼ်ႈၵေႃႈတႅမ်ႈဝႆႉတႅၵ်ႇလႅင်းၵမ်းလဵဝ်ၼႆၶႃႈၼေႃႈ။ တူၺ်းလႆႈထႅင်ႈတီႈၼၼ်ႈယူႇၼႆၶႃႈဢေႃႈ။ ၶေႃႈမုၼ်းဢၼ်တီႈဝႃႈမႃးၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ လဝၵ ၵဵင်းမႂ်ႇလႄႈ ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းၼႆၶႃႈဢေႃႈ။ မႂ်ႇသုင်ၶႃႈ။